ၸဝ်ႈၶူးၶႃႈ ၸိုဝ်ႈႁွင်ႉ ၸဝ်ႈၶူးၸၼ်တႃႇထိၵ ၸိုဝ်ႈပၢႆးၵၢၼ် ၸဝ်ႈၸွမ်လႅင်း တီႈယူႇ ဝတ်ႉထၢတ်ႈသႅင်မိူင်း ၶုၼ်ၸွင် ဝၢၼ်ႈတူၼ်ႈႁူင်း ဢိူင်ႇၼွင်ၶမ်း ၸႄႈဝဵင်းတၢင်ႉယၢၼ်းၼႆၶႃႈ။ ယူႇတီႈၼႆႈသေလႄႈ ႁႂ်ႈလႆႈယွၼ်းၽိတ်ႈပၢင်း ၸဝ်ႈၶူးၶႃႈ ပိုၼ်ၽႄႈ ႁဵတ်းလၢႆးတၢင်းႁူႉ ႁႂ်ႈၶဝ်ၶႃႈ ၵႂႃႇသေၵမ်း။ ၶႃႈ ယူႇတီႈၼႆႈသေ ယွၼ်းၵႃႇရဝၼပ်ႉယမ် ဝႆႈသႃ ထိုင်ၸဝ်ႈၶူးၶဝ် ၵူႈတူၼ်ၵူႈပႃးလႄႈ ယွၼ်းတုင်းတၢင်းမႂ်ႇသုင် တၵႃႇသတ်ႉထႃးၶဝ် တင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။ မႃးႁူဝ်ၶေႃႈ ၵဵဝ်ႇၵႂႃႇသၢင်ႈ မိူဝ်းၼႃႈ လူၺ်ႈထမ်ႇမၼၼ်ႉသေ လိူၵ်ႈႁူဝ်ၶေႃႈမႃးဝႃႈ ဢဝ်ထမ်ႇမသေ ဢွၼ်ႁူဝ် ပူၵ်းပွင်လႄႈ ၵၢၼ်ပၢႆးပိၺ်ႇၺႃႇၼႆၶႃႈ။ Dhamma-based leadership in educational development ၼႆၶႃႈ။ လႄႈၵေႃႈ ၼႂ်းၼႆႉ ၶႃႈတေလၢတ်ႈဝႆႉယူႇ သၢမ်တွၼ်ႈၶႃႈ။ တွၼ်ႈၼိုင်ႈ လွင်ႈထမ်ႇမ၊ တွၼ်ႈသွင် ပဵၼ်လွင်ႈဢွၼ်ႁူဝ်၊ တွၼ်ႈသၢမ် ပဵၼ်လွင်ႈပၢႆးပိၺ်ႇၺႃႇၼႆၶႃႈ။ လွင်ႈပၢႆးပိၺ်ႇၺႃႇၼႆႉၸမ်ႉ မိူၼ်ၸိူင်ႉၼင်ႇ ပႃႇလိမီးဝႆႉဝႃႈ ပိၺ်ႇၺႃႇ သမႃႇ ဢပႃႇၼတ်ႉထိ ၼႆ။ ၵေႃႈၶိုဝ်း ပိၺ်ႇၺႃႇၼႆႉ ပဵၼ်သၢႆႁိူဝ်ႈလႅင်း တွၼ်ႈတႃႇၵူၼ်းႁဝ်းၵူႈၵေႃႉ ဢၼ်တေလႅၵ်ႈလၢႆႈပၼ် ပၢႆးဝူၼ်ႉပၢႆးၸႂ်လႄႈ ၼင်ႇၵၢၼ်တူင်ႉၼိုင် ၶဝ်ၵူႈမိူဝ်ႈၵူႈဝၼ်းၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ ပေႃးဝႃႈဢဝ်ထမ်ႇမလႄႈ ပၢႆးပိၺ်ႇၺႃႇ သင်ဝႃႈၼႆ မႃးႁူမ်ႈၵၼ်သေ ၵေႃႇသၢင်ႈၼႂ်းပၢႆးပိၺ်ႇၺႃႇႁဝ်း မိူဝ်းၼႃႈၼႆၸိုင် တေၶိုၼ်ႈယႂ်ႇတိုၵ်းမၼ်းမႃးယူႇ ဢွင်ႇႁၢင်ႈၶႃႈယဝ်ႉ။ ႁဝ်းၶႃႈတေႁဵတ်းၸိူင်ႉႁိုဝ် ပူၵ်းပွင်ၵူၼ်းႁူဝ် ၼႂ်းၵၢၼ်ပၢႆးပိၺ်ႇၺႃႇႁဝ်းၵႂႃႇလႃႇၼႆၸိုင် မိူၼ်ၸိူင်ႉၼင်ႇ သြႃႇလူင်ၸၢႆးၶမ်းလႄႈ တႅမ်ႈဝႆႉၼႂ်းဝၼ်း ဢၼ်ၸိုဝ်ႈဝႃႈ ယႃႇလိုမ်းၵုင်ႇၸိူဝ်းၶဝ်ၼၼ်ႉ တႅမ်ႈဝႆႉဝႃႈ လူင်ၼႆႉ ၼုမ်ႇၼုမ်ႇတီႈတီႈ လဵၵ်ႉလဵၵ်ႉထဝ်ႈထဝ်ႈ ၵေႃႈယူႇထႃႈ ၵူႈႁၵ်ႉၵူႈတူဝ်ၼႆၶႃႈ။ ၵေႃႈ ၽွၼ်းဢၼ်ဝႃႈၼႆႉၵေႃႈ မၼ်းႁတ်းထူဝ်းႁူဝ်ၵူၼ်းတင်းၼမ်သေလႄႈ ၸင်ႇၵွႆႈဝႃႈ ပဵၼ်ၽွၼ်းႁူဝ်လီၶႃႈယဝ်ႉ။ ၵမ်းၼႆႉ ၽွၼ်းႁူဝ်ဢၼ်ဝႃႈၼႆႉ မၼ်းလၢမ်းလွင်ႈတႃႇၵူၼ်းႁဝ်း ၵူႈၸၢဝ်းၶိူဝ်း ၵူႈၽႃႇသႃႇ သႃႇသၼႃႇၶႃႈ။ ပၢႆးပိၺ်ႇၺႃႇဢၼ်ဝႃႈၼႆႉ မၼ်းလဵင်ႉပၼ်သႂ်ၸႂ်ၵူၼ်းႁဝ်း ဢဝ်ၽွၼ်းႁူဝ်သေ မႃးလူင်းႁူမ်ႈၵၼ်သေ ပူၵ်းပွင်ၼႂ်းၵၢၼ်ပၢႆးပိၺ်ႇၺႃႇၼႆႉ တေၶိုၼ်ႈယႂ်ႇတိတ်းႁွင်ႈၶႃႈ။ ၸဝ်ႈၶူးလူင်ႁဝ်းၶႃႈ ယၢမ်ႈလၢတ်ႈဝႆႉဝႃႈ တၢင်းႁူႉတၢင်းႁၼ် မၼ်းၵေႃႈၸိူင်ႉၼႆ ပၢႆးပိၺ်ႇၺႃႇၸိူင်ႉၼႆ ပဵၼ်ၵၢၼ်ပူၵ်းပွင်ၶေႃႈၵူၼ်းႁဝ်းလႄႈ ၸွႆႈႁႂ်ႈၵူၼ်းႁဝ်း ၶိုၼ်ႈယႂ်ႇမႂ်ႇသုင်မႃး ဢၼ်ၼႆႉၶႃႈဢေႃႈ။ ဢိင်ဢဝ်လွင်ႈၼႆႉသေ ႁဝ်းၶႃႈမႃးလူၺ်ႈႁဵတ်း လွင်ႈထမ်ႇမလႄႈ ၽူႈႁူႉဢၼ်မီးထမ်ႇမလႄႈ ဢၼ်မီးထမ်ႇမၼႆႉၶႃႈ။ ၽူႈႁူႉဢၼ်မီးထမ်ႇမၼႆႉ မၼ်းၸိူင်ႉၼင်ႇ ပုတ်ႉထ ၽြႃးပဵၼ်ၸဝ်ႈႁဝ်း မီးထမ်ႇမ ၸင်ႇမႃးပဵၼ်လွင်ႈၸဝ်ႈသေ တေႃႇထိုင်ယင်း ပဵၼ်ပုတ်ႉထၸဝ်ႈမႃးၵေႃႈ မီးထမ်ႇမၼႂ်းၸႂ်လႄႈ ဢွၼ်ႁူဝ်ၵႂႃႇတင်းၼမ် ၼႂ်းလူၵ်ႈၵမ်ႇၽႃႇၼႆႉ ပဵၼ်ၽူႈဢွၼ်ႁူဝ် ၼႂ်းလေႃးၵ ၼႂ်းထမ်ႇမ ၸဵမ်ၼႂ်းသၸ်ႉၸႃႇဝလႃႇတင်းလူင်ၼႆႉၶႃႈယဝ်ႉ။ ၽူႈဢွၼ်ႁူဝ် ဢၼ်မီးထမ်ႇမၼႆႉ မၼ်းၸိူင်ႉၼင်ႇ ႁဝ်းလွင်ႈတေဝႃႈ ၶဝ်ၸႃႉၵႂႃႇ ၵူၼ်းႁၢႆႉၵူၼ်းမိုတ်ႈၸိူဝ်းၼႆႉ ၵွပ်ႈပိူဝ်ႈဢမ်ႇမီးထမ်ႇမၼႂ်းၸႂ်လႄႈၵေႃႈ ဢွၼ်ႁူဝ်ပိူၼ်ႈၵေႃႈ ၽိတ်းပိူင်ၵူၼ်း လိုၼ်းသုတ်းမႃးၵေႃႈ ၵူၼ်းၸွမ်းလင် ဢဝ်လႆႈလူႉသုမ်းၵႂႃႇၼႆႉ ဢၼ်ၼႆႉပဵၼ် လွင်ႈထမ်ႇမလႄႈ ၽူႈမီးထမ်ႇမ။ ၵေႃႈလႄႈ ႁဝ်းၶႃႈမႃးလူၺ်ႈႁဵတ်းတူၺ်း လႆႈဢွၼ်ႁူဝ်ပုတ်ႉထၸဝ်ႈလႄႈ ႁႅင်းမီးသၢမ်ႁႅင်းၶႃႈ။ ပေႃးဝႃႈမႃးလူၺ်ႈႁဵတ်းတူၺ်း လွင်ႈပုတ်ႉထ မုၼ်ၶမ်း ၽြႃးပဵၼ်ၸဝ်ႈႁဝ်းၼႆႉ ၼႆၸိုင် ႁဝ်းတေလႆႈႁၼ်ယူႇ ႁႅင်းသၢမ်ႁႅင်းၶႃႈ။ ႁႅင်းဢၼ်ၼိုင်ႈ ပဵၼ်ႁႅင်းၸၼ်ၶႃႈ။ ႁႅင်းၸၼ် attraction power ၶႃႈ။ မၢႆသွင်သမ်ႉ ပဵၼ်ႁႅင်းဢီးၶႃႈ။ ႁႅင်းဢီး driving power ၶႃႈ။ ႁဝ်းလႆႈႁဵၼ်းလွင်ႈပုတ်ႉထၸဝ်ႈၶႃႈ။ မၢႆသၢမ်မႃး ပဵၼ်ႁႅင်းလႅၵ်ႈလၢႆႈၶႃႈ transformation power ၼႆႉ ဢိူဝ်ႈ လႆႈႁၼ်ယူႇ ႁႅင်းသၢမ်ဢၼ်ၼႆႉၶႃႈ။ ၵမ်းၼႆႉ ႁႅင်းဢၼ်ဝႃႈ ႁႅင်းၸၼ် ၸၼ်ၸိူင်ႉႁိုဝ်ၼႆ ၸၼ်ဢဝ်ၼမ်ႉၸႂ်ၵူၼ်းႁဝ်း ႁႂ်ႈၸွမ်းလင်ၼမ်ႉၸႂ် ၸၼ်ဢဝ်ၵူၼ်းၼင်ႇဝႃႈ သတ်ႉတဝႃႇတင်းလၢႆ ပူၼ်ႉလွတ်ႈတင်းတုၵ်ႉၶၸိူဝ်းၼႆႉ ၼႆႉပဵၼ်ႁႅင်းၸၼ်ၶႃႈ။ ႁႅင်းၸၼ်ၼႆႉ သမ်ႉမီးတီႈလႂ်မႃးလႄႈ မႃးတီႈမဵတ်ႉတႃႇၵရုၼႃႇၶႃႈ။ ပေႃးဝႃႈႁူဝ်ၼႃႈၼိုင်ႈၵေႃႉ ပေႃးမီးမဵတ်ႉတႃႇၵရုၼႃႇၸိူဝ်းၼႆႉၼႆၸိုင်ၼႆႉ ၵူၼ်းတင်းၼမ်ၵေႃႈ ႁႂ်ႈၸွမ်းလင်ၼမ်ႉၸႂ် မိူၼ်ၸိူင်ႉၼင်ႇ ၵမ်းၼႆႉ ၼႂ်းပုတ်ႉထၸဝ်ႈၶႃႈၼေႃႈ ပေႃးမႃးတူၺ်းၸဝ်ႈလူင်ႁဝ်းၼႆႉၶႃႈ ယွၼ်ႉၼၼ် ၸဝ်ႈမီးမဵတ်ႉတႃႇၵရုၼႃႇ မိူဝ်ႈၵူႈၼွင်ႉတပႄး လႄႈၵေႃႈ သိုဝ်ႈလႄႈ ၶတ်းၸႂ် ၵေႃႇသၢင်ႈ ႁဵတ်းၼႄႁဵတ်းၼၢႆး မိူဝ်ႈသုတ်းမိူဝ်း ၵေႃႇသၢင်ႈၸၢင်ႈၵေႃႇ ပုတ်ႉထမုၼ်တႆးႁဝ်းလႆႈၼႆႉ ပေႃးဝႃႈမီးမဵတ်ႉတႃႇၵရုၼႃႇၶႃႈ။ ပေႃးမီးမဵတ်ႉတႃႇၵရုၼႃႇၼႆ မၼ်းပဵၼ်မႃးလႆႈၶႃႈ။ ၵမ်းၼႆႉ ႁဝ်းမႃးတူၺ်းၶႃႈ လွင်ႈၼႆႉ ပဵၼ်လွင်ႈႁႅင်းဢီးၶႃႈ driving power ၶႃႈ။ ႁႅင်းဢၼ်ၼႆႉ လုၵ်ႉမႃးတီႈဝီႇရိယၶႃႈ။ ပဵၼ်ဝႃႈ ၶတ်းၸႂ်ႁဵတ်းမႃး ႁဵတ်းၼိုင်ႈႁဵတ်းၼႆႉမႃး ၸိူဝ်းၼႆႉ ပဵၼ်ႁႅင်းဝီႇရိယမူတ်းၶႃႈ။ ၵမ်းၼႆႉ ၼင်ႇႁိုဝ် လုၵ်ႈၼွင်ႉဢၼ်ၸွမ်းလင်မႃးၼႆႉ တေသိုပ်ႇၵႂႃႇမိူဝ်းလႃႈၼၼ်ႉၼႆ မိူဝ်းလႃႈမႃးၼၼ်ႉၼႆ မၼ်းၸဝ်ႈတေဢီးသူၼ်းပၼ်ၶႃႈ။ ဢီးသူၼ်းၼႃႇ ႁႂ်ႈမီးၸႂ်ၶႂ်ႈႁဵတ်းၼႆႁဵတ်းၼႆ။ ပေႃးဝႃႈ ၽြႃးပဵၼ်ၸဝ်ႈၵေႃႈ ဢီးသူၼ်းပၼ် ဝိၺၢၼ်ႇသတ်ႉတဝႃႇ ၸွမ်းလႆႈ သီႇလ သမႃႇထိ ပိၺ်ႇၺႃႇ ႁဵတ်းၵၢၼ် တွၼ်ႈတႃႇၵႃႈၼၼ်ႉၼႆႉ ၼႆႉၵေႃႈ တိုၵ်းသူၼ်းပၼ်ၶႃႈ။ ၽူႈၼမ်းၸိူဝ်းၼႆႉ ပဵၼ်ၵူၼ်းလူင်လႄႈ ႁႅင်းလႅၵ်ႈလၢႆႈၶႃႈ။ ႁႅင်းမၢႆသၢမ် မၼ်းသုတ်းသမ်ႉ ပဵၼ်ႁႅင်းလႅၵ်ႈလၢႆႈၶႃႈ transformation power ၶႃႈ။ ၵူၼ်းတင်းၼမ် ၸွမ်းလင်မႃးယဝ်ႉ တိုၵ်းသူၼ်းပၼ်ၶႃႈယဝ်ႉ ၵူၺ်းၵႃႈဝႃႈ လႅၵ်ႈလၢႆႈပၼ်ပၢႆးဝူၼ်ႉၶႃႈ။ ၵူၼ်းႁူဝ်လဵဝ်မႃးၼႆႉ ၶဝ်တေလႅၵ်ႈလၢႆႈပၼ်ပၢႆးဝူၼ်ႉ လႅၵ်ႈလၢႆႈၸိူင်ႉႁိုဝ်ၼႆ ပေႃးဝႃႈ လႅၵ်ႈလၢႆႈပၼ်ပၢႆးဝူၼ်ႉ ဢဝ်တၢင်းႁူႉတၢင်းမေႃၼႆႉ သွၼ်ပၼ်ယဝ်ႉၼႆၸိုင်ၼႆႉ ပုၵ်ႉၵူၼ်းႁဝ်းၼႆႉ ၼမ်းၵၢတ်ႈမီးမႃး ပၢႆးႁူႉသုင်မႃးၼႆ ထတ်းၸႂ်ၵေႃႈ လႅၵ်ႈလၢႆႈမႃးၶႃႈ။ ပေႃးႁဝ်းမီးထတ်းၸႂ်သုင်ၼႆၵေႃႈ တၢင်းႁူႉလႄႈ ပၢႆးပိၺ်ႇၺႃႇႁဝ်းၸိူဝ်းၼႆႉၵေႃႈ တေတိုဝ်းတွၼ်းမႃးၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ႁႅင်းလႅၵ်ႈလၢႆႈၼႆႉ လုၵ်ႉတီႈလႂ်မႃးၼႆ လုၵ်ႉမႃးတီႈပိၺ်ႇၺႃႇၶႃႈ။ ပဵၼ်ပုတ်ႉထၸဝ်ႈ မီးပိၺ်ႇၺႃႇတဵမ်ထူၼ်ႈလႄႈ ၸင်ႇၵွႆႈဢွၼ်ႁူဝ်ၵူၼ်းတင်းၼမ်သေ ယွၼ်ႉၵေႃႈ လႅၵ်ႈလၢႆႈပၼ် ဢဝ်ၵူၼ်းႁဝ်းၵူႈၵေႃႉ မီးလွင်ႈၶတ်းၸႂ် မီးလွင်ႈဢွင်ႇမၢၼ်ၼႂ်းၵေႃႉ လႄႈ ၸၢတ်ႈပၢၼ်ႁေလႄႈ ၶဝ်ႈပူၵ်းၶိုၼ်ႈမႂ်ႇသုင်ၼႆၶႃႈ။ ႁႅင်းသၢင်ႈမၼ်းၼႆႉၵေႃႈ ႁဝ်းႁၼ်တီႈပုတ်ႉထၸဝ်ႈၶႃႈ။ ဢမ်ႇဝႃႈပုတ်ႉထပႄႉၵႃႈၽႂ်လႄႈ ဝႃႈၸွမ်းလႆႈသၢမ်ပိူင်ၼႆႉ မၢႆၼိုင်ႈ ႁႅင်းၸၢၼ် attraction power၊ မၢႆသွင် ႁႅင်းဢီး drawing power၊ မၢႆသၢမ် ႁႅင်းလႅၵ်ႈလၢႆႈ transformation power ၼႆႉ ပေႃးဢဝ်ၸွမ်းလႆႈႁႅင်းသၢမ်ႁႅင်းၼႆႉ ၸိုင်ၼႆႉ ၸၢတ်ႈပၢၼ်ႁဝ်းတေၶိုၼ်ႈယႂ်ႇ ၼႂ်းလေႃးၵ ၼႂ်းထမ်ႇမ ၼႂ်းပၢႆးပိၺ်ႇၺႃႇႁဝ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁၼ်ထိုင်ဝႃႈ ႁႅင်းသီႇႁႅင်းၶိုၼ်ႈမႃးၶူပ်ႇလေႃးၶႃႈ။ ႁႅင်းသီႇႁႅင်းၼၼ်ႉ ပဵၼ်သင်လႄႈ ၽိၵ်ႉၶု ၽိၵ်ႉၶုၼီႇ ဢုပႃႇသၵႃႇ ဢုပႃႇသိၵႃႇ ဢဝ်ႁႅင်းသီႇႁႅင်းၼၼ်ႉ မႃးႁူမ်ႈၵၼ်သေလႄႈ ၶိုၼ်းတိုၵ်းသူၼ်းပၼ် ႁႂ်ႈႁူႉၼႆႉ သတ်ႉတဝႃႇသေ သင်ႇသွၼ်ဢွၼ်လီလႄႈ သႃႇသၼႃႇႁဝ်းၵေႃႈ တေႃႇထိုင်ယၢမ်းတေႃႈလဵဝ် တိုၵ်ႉဢွၼ်ႁူဝ်ၵၼ်သေ လဵပ်ႈႁဵၼ်းၶႂ်ႈလၢမ်းၽြႃးၸဝ်ႈၼႆႉ ဢၼ်ၼႆႉဝႆႉ ယူႇၼႂ်းလွင်ႈပုတ်ႉထၸဝ်ႈၶႃႈ။ ၵမ်းၼႆႉ လွင်ႈၶေႃႈသင်ႇသွၼ်ပုတ်ႉထထမ်ႇမၼႆႉၼႆႉ ၶွင်ႁူဝ်ပႃႈပႃႈယၢမ်းတေႃႈလဵဝ် ႁၼ်ထိုင်ဝႆႉၸိူင်ႉႁိုဝ်ၼႆ ၸဝ်ႈသြႃႇလူဝ်ႇ တေႃႇတေႃႇ ၽိၵ်ႉၶု ပေႃးထိ ယၢမ်ႈမႃးဝႆႉဝႃႈ ႁူဝ်ၶေႃႈဝႃႈ Buddhist active in the modern world ၼႆႉ မီးႁူဝ်ၶေႃႈၼႃႇ ဝႃႈလႆႈၸိူင်ႉႁိုဝ်ၼႆ မဵတ်ႉတႃႇလႄႈ ၵရုၼႃႇ သွင်ဢၼ်ၼႆႉ ပဵၼ်ငဝ်ႈႁၢၵ်ႈ ပိုၼ်ႉထၢၼ် ဢၼ်တေႁဵတ်းႁႂ်ႈ ၼႂ်းလေႃးၵလူင်ၼႆႉ မီးလွင်ႈၵတ်းယဵၼ်လႄႈ ပၢႆးပိၺ်ႇၺႃႇၵူၼ်းႁဝ်း တေမီးလွင်ႈၶိုၼ်ႈယႂ်ႇၼႂ်းသုင်မႃးၼႆၶႃႈ။ ဢၼ်ၼႆႉၵေႃႈ ၶဝ်ယိုၼ်ယၼ်မႃး မဵတ်ႉတႃႇ ၵရုၼႃႇ လွင်ႈထမ်ႇမၼႆႉ မၼ်းလေႃးႁဵတ်းၵႃႈႁိုဝ်ၼႆ ၵေႃႉၼင်ႇၵေႃႉၼၼ်ႉ ၸဝ်ႈၸဝ်ႈၵူႈၵေႃႉၶႃႈ ဢေႃႈ တၢင်ႇၸိူဝ်းၵေႃႈ ပဵၼ်ယူႇ ၸွမ်းလင်ပုတ်ႉထၸဝ်ႈမႃးလႄႈ မႃးပဵၼ်ၸဝ်ႈရႁၢၼ်း ပၢၼ်ၼႆႉၶႃႈၼေႃႈ။ တီႈၼႂ်းပၢၵ်ႇ Harvard Business Review Comprehensive Leadership တီႈ Harvard University ၶဝ် ၸူးဝႆႉ မိူဝ်ႈ 2023 ၼၼ်ႉ လၢတ်ႈဝႆႉၸိူင်ႉႁိုဝ်ၼႆ ၶဝ်ပၼ်ႁူႉဝႃႈ ႁူဝ်ႁူဝ်ၵေႃႉဢၼ်မီးၸႂ်ၵရုၼႃႇ မဵတ်ႉတႃႇၼႆႉဝႃႈ မၼ်းၸႂ်ႈၵူၼ်းဢွၼ်ႇဢွၼ်ႇၶႃႈဝႃႈ မၼ်းပဵၼ်ၵူၼ်းဢၼ်မီးတၢင်းၽၵ်းႁၼ်လႄႈ ပဵၼ်ၵူၼ်းႁူဝ်လီၶႃႈယဝ်ႉၼႆၶႃႈ။ ဢၼ်ၼႆႉ ၵဵဝ်ႇလူၺ်ႈထမ်ႇမလႄႈ ၵူၼ်းႁူဝ်ၼႆႉ ၵူၼ်းႁူဝ်ၼႆႉ ၶဝ်ၵႂႃႇပၼ်တေႃႇလူၺ်ႈ ပိူၼ်ႈႁၼ်ထိုင်ၸိူင်ႉႁိုဝ်ၼႆ ၶဝ်မႃး လဵပ်ႈႁဵၼ်းလူၺ်ႈၵၼ်ၼႆၶႃႈၼေႃႈ။ ၵမ်းၼႆႉ မၢႆသၢမ်မႃးၶႃႈ လႆႈၸႂ်ႉတိုဝ်းၼႂ်းၵၢၼ်တၢင်းပိၺ်ႇၺႃႇၶႃႈ။ ႁဝ်းတေႁဵတ်းၸိူင်ႉႁိုဝ်ၸႂ်ႉတိုဝ်း ပေႃးဝႃႈႁဝ်းမီးယဝ်ႉ ၵူၺ်းၵႃႈ ပေႃးႁဝ်းဢမ်ႇၸႂ်ႉတိုဝ်းၼႆ ၼမ်ႉၵတ်ႉႁဝ်းၼၼ်ႉ ၵေႃႈတၢႆၵႂႃႇပႃးၵႂႃႇၸွမ်းႁဝ်းဝႆႉၶႃႈ။ ၸဵမ်ၵူၼ်းၵေႃႉငိုၼ်းၶမ်းႁဝ်း ၸဵမ်တၢင်းႁူႉတၢင်းမေႃႁဝ်း ပေႃးဝႃႈႁဝ်းဢမ်ႇၸႂ်ႉတိုဝ်း မၼ်းမီးၽၢၼ်းလီၼႆၵေႃႈ ပေႃးဝႃႈၸၢတ်ႈပၢၼ်ႁဝ်းယဝ်ႉတူဝ်ႈၵႂႃႇၵေႃႈ မၼ်းတေသုမ်းလႆႈ။ ၵွပ်ႈပိူဝ်ႈၼၼ်လႄႈ လုၵ်ႈႁဵၼ်းၼိုင်ႈၵေႃႉ လုၵ်ႈၸုမ်းၼိုင်ႈဢၼ် တႃႇတေၶိုၼ်ႈယႂ်ႇဢွင်ႇမၢၼ် ၼႂ်းၵၢၼ်ႁဵၼ်း ၼႂ်းၼႃႈၵၢၼ်ၵူႈလွင်ႈလွင်ႈၼႆႉလႄႈ တၢင်းပိၺ်ႇၺႃႇၼႆႉ မၼ်းၵေႃႈလမ်ႇလွင်ႈ။ ဢဝ်ထမ်ႇမဢၼ်ပဵၼ် မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပဵၼ်သုတ်ႉတြႃးသီႇပႃးၼႆႉသေ သင်ႇသွၼ်ပၼ် ႁႂ်ႈၵူၼ်းႁူဝ်ၼႆႉၶဝ် မီးထမ်ႇမၼႂ်းၸႂ်မႃးၼႆၸိုင် မိူဝ်ႈၶဝ်ထူပ်းၺႃးပၼ်ႁႃ မိူဝ်ႈၶဝ်မီးလွင်ႈသုၵ်ႉသၵ်ႉ ၸိူဝ်းၼၼ်ႉၵေႃႈ ၶဝ်ၸၢင်ႈလႆႈၵႄႈလိတ်ႈလႆႈယူႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵမ်ႈၽွင်ႈၼႆႉ ၸဵမ်မိူဝ်ႈၵေႃႉလဵၵ်ႉ ႁၢၼ်ႉတေႃႇၽူႈယႂ်ႇၼႆႉ ဢမ်ႇယၢမ်ႈလႆႈလွင်ႈဢုၼ်ႇၸႂ်ၶႃႈ။ ပေႃးဝႃႈၶဝ်မႃးၸွႆႈတီႈႁူင်းႁဵၼ်းႁဝ်းယဝ်ႉၼႆ ႁဝ်းလူဝ်ႇဢဝ်ၸႂ်ၶဝ် ပၼ်ႁႅင်းၸႂ်ၶဝ် ႁႂ်ႈၶဝ်မၼ်ႈတူဝ်မၼ်ႈၸႂ် ႁႂ်ႈၶဝ်မီးၸႂ်ၶႂ်ႈမႃးႁဵၼ်းလိၵ်ႈႁဵၼ်းလၢႆး ႁဝ်းဝႆႉၸႂ်ၵရုၼႃႇမဵတ်ႉတႃႇတေႃႇၶဝ် ႁဵတ်းၸိူင်ႉၼႆၸိုင်ၼႆ လုၵ်ႈဢွၼ်ႇႁဝ်း ၵူၼ်းၼုမ်ႇႁဝ်းၵေႃႈ တေမီးၸႂ်ႁၵ်ႉလိၵ်ႈလၢႆး ႁၵ်ႉၼႂ်းၵၢၼ်ပၢႆးပိၺ်ႇၺႃႇယူႇၶႃႈ။ ၵမ်းၼႆႉ ၵူၼ်းႁူဝ်ၸိူဝ်းပဵၼ်ၽူႈသွၼ်ၸိူဝ်းသမ်ႉ ထုၵ်ႇလီလဵၼ်ႈၵိၼ်းပႃး ၵပ်းပၢၼ်မႂ်ႇ ဢၼ်ပိူၼ်ႈၶူင်သၢင်ႈဢွၵ်ႇမႃး လွင်ႈတၢင်းႁူႉတၢင်းမေႃၸိူဝ်းၼႆႉၵေႃႈ ယဝ်ႉၵေႃႈ ထုၵ်ႇလီလဵၼ်ႈႁဵၼ်း လဵၼ်ႈႁဵၼ်းပႃး ဢၼ်ႁွင်ႉဝႃႈ IQ တင်း EQ ၸိူဝ်းၼၼ်ႉၶႃႈ။ ပဵၼ်တီႈသင်လႄႈ ပေႃးဝႃႈဢမ်ႇႁူႉလွင်ႈၼႆႉၼႆ ႁဝ်းတေတူၺ်းလုၵ်ႈႁဵၼ်းႁဝ်းၵေႃႈ ႁဝ်းဢမ်ႇႁူႉၶႃႈ။ ပေႃးႁူႉဝႃႈ လွင်ႈ IQ ပဵၼ်သင် EQ ပဵၼ်သင်ၼႆ ႁဝ်းတူၺ်းလုၵ်ႈႁဵၼ်းႁဝ်းၼႆႉ ၼင်ႇႁိုဝ်ပူၵ်းပွင်ၵၼ်ၼႆႉ မၼ်းငၢႆႈလၢႆၶႃႈ။ IQ ဢၼ်ဝႃႈၼႆႉပဵၼ်သင်၊ IQ ဢၼ်ဝႃႈၼႆႉပဵၼ် intelligence quotient ဢၼ်ပဵၼ်ပိၺ်ႇၺႃႇ ၺၢၼ်ႇလႅတ်းၽႂ်ၶႃႈ။ ၵူၼ်း IQ သုင်ၼႆႉ ၺၢၼ်ႇၶဝ်တေၽၢႆ ႁဵတ်းၵၢၼ်ၵေႃႈၵႃႈ ၵူၺ်းၵႃႈ ပေႃးမီး IQ ဢၼ်ၼိုင်ႈၵူၺ်း ဢမ်ႇပဵၼ်ၽွၼ်းၵႃႈ သမ်ႉတေလႆႈမီးပႃး EQ ၶႃႈ။ EQ ၼႆႉပဵၼ် emotion quotient ပွင်ႇဝႃႈ emotion management ၸတ်းၵၢၼ်လွင်ႈၵႂၢမ်းၸႂ်ႁဝ်းၶႃႈ။ ပေႃးဝႃႈႁဝ်းမီး IQ EQ ႁဝ်းႁူႉၼႆ လုၵ်ႈဢွၼ်ႇႁဝ်းၼႆႉ ႁဝ်းၸၢင်ႈသင်ႇသွၼ်လွင်ႈၶဝ်ၶႃႈ။ ပေႃးဝႃႈမီး IQ သုင် ဢမ်ႇသမ်ႉမီး EQ မီးပၼ်ႁႃၼႆၸိုင် ႁဵတ်းၵၢၼ်ၵေႃႉလဵဝ်ၵူၺ်းၶႃႈ ၸွမ်းပိူၼ်ႈဢမ်ႇလႆႈ ပိူၼ်ႈဢွၼ်ႁူဝ်ၵေႃႈဢမ်ႇလႆႈ မႃးဢွၼ်ႁူဝ်ပိူၼ်ႈၵေႃႈဢမ်ႇလႆႈ ၵူၼ်းၸိူဝ်းၼႆႉ ပွင်ႇဝႃႈမၼ်းၵႂႃႇၶၢဝ်းယၢဝ်းႁိုင်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈ IQ သုင်သေ EQ သုင်ၼႆ ၵေႃႈဢမ်ႇထုၵ်ႇလီပဵၼ်။ ၵမ်းၼႆႉ ပေႃးမီး EQ သုင် IQ သမ်ႉတႅမ်ႇၼႆၵေႃႈ ဢမ်ႇပဵၼ်ၶႃႈ။ EQ သုင် ဢွၼ်ႁူဝ်မၼ်းလႆႈယူႇ ၵူၺ်းၵႃႈဝႃႈ မိူဝ်ႈႁဝ်းထူပ်းၺႃးပၼ်ႁႃ ႁဝ်းတေၵႅပ်းတတ်းသိၼ်ၸႂ်ၼၼ်ႉ ယွၼ်ႉပိူဝ်ႈဢဝ်ပၢႆးၸႂ်သေဝႃႈဝႆႉလႄႈ တၢင်းႁူႉ ၸုတ်ႈယွၼ်းဝႆႉလႄႈၼႆၵေႃႈ တႃႇတေႁဵတ်းၵၢၼ်ဢွင်ႇမၢၼ်ၵေႃႈ ဢမ်ႇငၢႆႈ။ ၵွပ်ႈပိူဝ်ႈၼၼ်လႄႈ တႃႇႁႂ်ႈပဵၼ်ၸိူင်ႉလႂ် ၼႂ်းၵၢၼ်ပၢႆးပိင်ႇၺႃႇ ၼႂ်းၵၢၼ်လုၵ်ႉသိုဝ်ႈ ၵူႈၸိူဝ်ႉၸိူဝ်ႉၼႆႉၼႆႉ ဢၼ်ၶိုၼ်ႈတၢင်းဢိတ်းၶိုၼ်ႈၼႆႉၵေႃႈ လွင်ႈယႂ်ႇၼႃႇၶႃႈ။ ပေႃးဝႃႈဢဝ်လွင်ႈထမ်ႇမ မႃးသူၼ်ၸႂ်ၼႆ ဢၢႆႈၶိုၼ်ႈၼႆႉပဵၼ် ၶဝ်ႈၼႂ်းထမ်ႇမ ဢၼ်ဝႃႈပိင်ႇၺႃႇၺၢၼ်ႇၼႆႉၶႃႈၼေႃႈ။ ဢိတ်းၶိုၼ်ႈသမ်ႉ လွင်ႈမႅၼ်ႇၼေႇၵျ်မႅၼ်ႉ ပၢႆးၸႂ် သမ်ႇမႃႇသတိ ၸိူဝ်းၼႆႉၶႃႈ။ ဢၼ်ၸိူဝ်းၼႆႉၵေႃႈ လွင်ႈယႂ်ႇၼႃႇၶႃႈ။ ပေႃးလၢတ်ႈယၢင်ႇယၢင်ႇၼၼ်ႉၵေႃႈ ဢၢႆႈၶိုၼ်ႈၼႆႉ ပဵၼ်ၺၢၼ်ႇလႅတ်းၶႃႈ ၵဵင်ႈၶဵင်ႈ ၵဵင်ႈၶဵင်ႈ ၽႅဝ်ၽႅဝ်လီၵၼ်ၼႃႇ။ ဢီးၶိဝ် သမ်ႉပဵၼ်ႁႃၼႆ ဢီးၶိဝ် ၼႆႉ သမ်ႉပဵၼ်ၸႂ်လီၶႃႈ ၾီးလိင်း ၼႆၶႃႈၼေႃႈ။ ပေႃးဝႃႈမီးသွင်ဢၼ်ၼႆႉၼႆၸိုင်ၼႆႉ ဢဝ်ထမ်ႇမ တင်းဢၢႆႈၶိဝ် တင်းဢီးၶိဝ် ၸိူဝ်းၼၼ်ႉသေ မႃးႁူမ်ႈၵၼ်သွၼ်ပၼ် ၼႂ်းၵၢၼ်ပၢႆးပိၺ်ႇၺႃႇ ၼႂ်းၵၢၼ်ႁူႉၵူၼ်းႁဝ်းၼႆသေၵေႃႈ တေၶိုၼ်ႈယႂ်ႇတိုၼ်းမႃးၶႃႈ။ ၵူၺ်းၵႃႈ ၶႂ်ႈဝႃႈၼၼ်ၼႆၵေႃႈဝႃႈ ပေႃးႁဝ်းၶတ်းၸႂ်ႁဵတ်းၸွမ်း ဢၼ်လၢတ်ႈမႃးတီႈၼိူဝ် ဢဝ်ထမ်ႇမ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ သီႇဢၼ်ၼႆႉသေ ႁဝ်းဢဝ်ပၢႆးပိၺ်ႇၺႃႇ မႃးၶုမ်ၸွမ်း တိုၵ်းသူၼ်း ဢွၼ်ႁူဝ် ပူၵ်းပွင်ၼႂ်းၵၢၼ်ပၢႆးပိၺ်ႇၺႃႇႁဝ်းၵႂႃႇၼႆၸိုင်ၼႆ ၼႃႈၵၢၼ်ဝၢၼ်ႈမိူင်း ၸိူဝ်ႉၶိူဝ်း ၽႃႇသႃႇ သႃႇသၼႃႇႁဝ်းၵေႃႈ တေၶိုၼ်ႈယႂ်ႇမႂ်ႇသုင်မႃး။ မိူၼ်ၸိူင်ႉၼင်ႇ ၽူႈၶူၼ်ႉၶႂႃႉၶဝ် ၽူႈမီးပိၺ်ႇၺႃႇၶဝ် ၶဝ်ယင်းမႃးလႆႈၸိူင်ႉႁိုဝ်ဝႃႈ ၵပ်းၵၼ်ယင်းၵေႃႈလူဝ်ႇဝႃႈ ႁဝ်းသွၼ်ပၼ်ႁႂ်ႈၶိူင်ႈၸၢၵ်ႈ မိူၼ်ၸိူင်ႉၼင်ႇ AI ၶဝ်ၸိူဝ်းၼႆႉ ႁႂ်ႈမၢႆပွင်ႇလႆႈယူႇသေတႃႉ ဢၼ်ၼႆႉဝႃႈ ပေႃးသေၼၼ်ႉ ႁဝ်းထုၵ်ႇလီသွၼ်ပၼ်ႁႂ်ႈၵူၼ်းႁဝ်း မီးၸႂ်ဢီးလူႁၵ်ႉပႅင်းၵၼ် မီးၼမ်ႉၸႂ်ၶႂ်ႈၸွႆႈထႅမ်ၵၼ်ၼႆႉ ဢၼ်ၼႆႉ မၢၵ်ႇမၢင်ၼႆႉသေ ပဵၼ်ယဝ်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ်လႄႈၼႆႉ ပေႃးဝႃႈႁဝ်းၶႂ်ႈပူၵ်းပွင် ၼႂ်းၵၢၼ်ၽွင်းၸဝ်ႈၵဝ်ႇ ၼႂ်းၵၢၼ်ပွင်ႁူဝ် ၼႂ်းၵၢၼ်ပၢႆးပိၺ်ႇၺႃႇ ၼႂ်းလေႃးၵ ၼႂ်းထမ်ႇမၼႆၸိုင်ၼႆႉ ဢဝ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း ဢၼ်ပဵၼ် ပဵၼ်မႃႇသေႇတြႃးသီႇပႃးၼႆႉသေ ႁူမ်ႈၵၼ်တင်း IQ EQ မႃးလေႃးၵၼ်သေ ပူၵ်းပွင်ၵၢၼ်ၵူၼ်းလူင်ႁဝ်း ၼႂ်းၼႃႈၵၢၼ်တၢင်းၼၼ်ႉႁဝ်းၼႆႉၵေႃႈ တိုၼ်းတေၶိုၼ်ႈယႂ်ႇယူႇဢမ်ႇႁၢင်ႈယဝ်ႉၼႆသေ ၸင်ႇဢဝ်ႁူဝ်ၶေႃႈဢၼ်ဝႃႈ ဢိင်ဢဝ်ထမ်ႇမသေ ဢွၼ်ႁူဝ်ပူၵ်းပွင် ၼႂ်းၵၢၼ်ပၢႆးပိၺ်ႇၺႃႇၼႆႉသေ ယွၼ်းထၢမ်ၵွင်ႈသုင် ၽူႈတွၼ်ႈၵူႈၵႃႈၶႃႈဢေႃႈ ၼႆသေ ယွၼ်းလႆႈၶွၼ်ႇယွၼ်းပႆၵႂၢမ်းတီႈၼႆႈၶႃႈ။ မႂ်ႇသုင်တင်းသဵင်ႈၶႃႈ။